ပေႃးဢဝ်ၼႂ်းၵျၢမ်းလိၵ်ႈထမ်းၽြႃးပဵၼ်ၸဝ်ႈဝႃႈတႄႉ ယေႃးၵႃႇႁဝ်းဢၼ်ပဵၼ်မႃးၼၼ်ႉ ဢိင်ပိုင်ႈလူၺ်ႈ ၵၢမ်ႇ စိတ်ႉ ဢုတု ဢႃႇႁႃႇရ ပယေႃးၵၼႆ ဢိင်ပိုင်ႈလူၺ်ႈႁႃႈပိူင်ဝႃႈ။ ဢိင်ပိုင်ႈၼိုင်ႈလၢႆပိူင်ၼေႃႈ။ ဢၼ်ပဵၼ်မႃးၸွမ်းလူၺ်ႈၵၢမ်ႇဝၼ်းလင် ယေႃးၵႃႇဢၼ်ပဵၼ်မႃးၸွမ်းၵၢမ်ႇဝၼ်းလင်ႁဝ်း ၸၢတ်ႈၵွၼ်ႇဝၼ်းလင် ႁဝ်းဢမ်ႇမီးသိၼ်ၼႆ ႁဝ်းသမ်ႉၽိတ်း ပႃႇၼႃႇတိပၢတ်ႈ ၶႃႈတူဝ်ၸႂ်ပိူၼ်ႈတၢႆ မိပ်ႇငႅၼ်းၼိပ်ႉၸၢၵ်ႈပိူၼ်ႈမႃး ပေႃးၼႆၸိုင် ဢၼ်ၼႆႉ ပေႃးႁဝ်းၶႃႈတူဝ်ၸႂ်တၢႆပိူၼ်ႈၼႆ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ ပဵၼ်သတ်းၸၢတ်ႈၼႆႉၼႆၵေႃႈ ယေႃးၵႃႇၼမ်ဝႃႈ။ ၼႆႉ ၼႆႉပဵၼ်ၵွပ်ႈပိူဝ်ႈသင်ၼႆ ဝူတ်ႈဝၼ်းလင်ၼႆႉ ပဵၼ်ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈဝူတ်ႈဝၼ်းလင်။ ဢၼ်ယေႃးၵႃႇပဵၼ်လူၺ်ႈဝူတ်ႈဝၼ်းလင် ၵၢမ်ႇဝၼ်းလင် ပဵၼ်မႃးၼၼ်ႉၼႆ ဢၼ်ၼႆႉ ႁဵတ်းႁိုဝ်ယႃၵေႃႈ ဢမ်ႇႁၢႆၶႅၼ်းတႄႉတႄႉ ဢမ်ႇႁၢႆၶႅၼ်းလႆႈဝႃႈ။ ၼႆႉၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမီးဝူတ်ႈလႄႈ တေလႆႈမႃးၶၢမ်ႇဝူတ်ႈလႄႈ။ ပေႃးမီးဝူတ်ႈၼႆ ၸွင်ႇတေလႆႈၶၢမ်ႇ လႆႈၶၢမ်ႇ တေလႆႈၶၢမ်ႇဝူတ်ႈ။ မိူၼ်ၸိူင်ႉ သုပပုတ်ႉတၶဝ်ၸိူဝ်းၼႆႉ မိူၼ်ၼင်ႇၵူၼ်းတူႈၸိူဝ်းၼႆႉၼႆ ၼႆႉပဵၼ်ဝူတ်ႈဝၼ်းလင် ၶဝ်ၸင်ႇလႆႈၶၢမ်ႇ လႆႈၶၢမ်ႇ လႆႈၶၢမ်ႇ တၢမ်ႇဝူတ်ႈဝၼ်းလင်ၼႆႉ ႁဵတ်းႁိုဝ်ယႃၵေႃႈ ၸွင်ႇမၼ်းၶႅၼ်းႁိုဝ်။ ၵမ်ႈၽွင်ႈၵိူတ်ႇမႃးၼႆၵေႃႈ ၶေႃႈမႃးၸဵမ်မိူဝ်ႈလဵၵ်ႉမိူဝ်ႈလႅင် ယေႃးၵႃႇၸပ်းတူဝ်ၽႃၶိင်းဝႆႉၼႆ မဵဝ်းၼၼ်ႉ ၵၢမ်ႇဝၼ်းလင်ဢွၼ်ပဵၼ်မႃးၼႆ ယႃတၢၼ်ႇလႂ်ၵေႃႈ ၸွင်ႇမၼ်းႁၢႆ။ ၵမ်ႈၽွင်ႈၵိူတ်ႇမႃးႁေ သမ်ႉပၵ်းလေႃးၼႆ ၸိူင်ႉၼၼ်ၵေႃႈ ၸွင်ႇမီး မီး သမ်ႉပေႃးလၵ်းၸိူင်ႉၼၼ်ၼႆၵေႃႈ ၼၼ်ႉ ယႃၼႆ ၸွင်ႇတေယႃလႆႈ။